မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးလွၼ်ႉမွၼ်းၵႂၢမ်းၸမ်တူဝ် ၶႂ်ႈမႃးၽၢၵ်ႇတွၼ်ႈပၼ် ပီႈၼွင်ႉၽူႈပၼ်ႁႅင်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၼႆႉတႄႉၵေႃႈ ပဵၼ်လွင်ႈတႄႉ ၵဵဝ်ႇၵပ်းလူၺ်ႈလွင်ႈ ၽဝၸၢတ်ႈပၢၼ်ၼႆၶႃႈ။ ၵူၼ်းႁဝ်းၶႃႈၼႆႉ မိူဝ်ႈႁဝ်းၶႃႈတႄႇၵိူတ်ႇမႃး ႁဝ်းၶႃႈၵေႃႈလဵၵ်ႉလဵၵ်ႉၶႃႈၼေႃႈ၊ ႁဝ်းၶႃႈၵေႃႈတေမီးပေႃႈ မီးမႄႈ မီးပီႈမီးၼွင်ႉ ႁဵတ်းၼႆ ၸွင်ႇမႅၼ်ႈၶႃႈ ယူႇႁူမ်ႈႁွမ်း ၼႂ်းႁိူၼ်းလင်လဵဝ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈၵေႃႈယႂ်ႇမႃး ပီႈၼွင်ႉႁဝ်းၶႃႈၵေႃႈယႂ်ႇမႃးယဝ်ႉၼႆ ၽႂ်ၽႂ်ၵေႃႈ ၵႂႃႇမီးၽဝၸၢတ်ႈပၢၼ် တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း ႁဵတ်းၼႆၶႃႈၼေႃႈ။ မၢင်ၵေႃႉၵေႃႈ ပေႃးဝႃႈၵေႃႈယႂ်ႇမႃးယဝ်ႉၼႆ ၵေႃႈတေၵႂႃႇၶိုၼ်ႈႁဵၼ်းၶႃႈၼေႃႈ၊ ၵႂႃႇၶိုၼ်ႈႁဵၼ်း တၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇဝဵင်း ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဵၼ်းယဝ်ႉၼႆၵေႃႈ သမ်ႉတေၵႂႃႇႁဵတ်းၵၢၼ် တၢင်ႇတီႈတၢင်ႇတၢင်း တၢင်ႇဝဵင်း ႁဵတ်းၼႆၼေႃႈ။ မၢင်ၵေႃႉၵေႃႈ ၵႂႃႇတၢင်ႇမိူင်း ႁဵတ်းၸိူင်ႉၼႆၶႃႈၼႃ။ ပေႃးဝႃႈႁဵတ်းၵၢၼ်ယဝ်ႉၼႆၵေႃႈ မီးၼႃႈႁေႃတေႃႇႁိူၼ်း၊ ပေႃးဝႃႈမီးၼႃႈႁေႃတေႃႇႁိူၼ်းယဝ်ႉ ၽႂ်ၵေႃႈတေယူႇၸွမ်းၼႃႈႁေႃတေႃႇႁိူၼ်း ႁင်းၽႂ်ႁင်းမၼ်း ႁဵတ်းၼႆၼၼ်ႉၶႃႈၼႃ။ ပေႃးဝႃႈၵေႃႈယႂ်ႇယဝ်ႉၼႆ ၽႂ်ၽႂ်ၵေႃႈၵႂႃႇၸႂ်ႉၽဝၸၢတ်ႈပၢၼ် ႁင်းၽႂ်ႁင်းမၼ်း ၵႂႃႇယူႇႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆယဝ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၼႆၵေႃႈ လူဝ်ႇလႆႈၽိုၵ်း လူဝ်ႇလႆႈၶတ်းၸႂ် ၸုၵ်းမၼ်ႈလူၺ်ႈတူဝ်ၸဝ်ႈၵဝ်ႇၶွင်ႁဝ်းၼၼ်ႉယဝ်ႉၼႆၶႃႈဢေႃႈ။ ယႃႇပေၽၢၵ်ႇၽဝၸၢတ်ႈပၢၼ်ႁဝ်းၶႃႈၼၼ်ႉ ဝႆႉတီႈၽႂ် ပႄႉသမ်ႉဝႃႈပဵၼ်ၵူၼ်းၼႂ်းႁိူၼ်းႁဝ်းၵေႃႈယဝ်ႉၼႆၶႃႈ။ ပီႈၼွင်ႉၵၼ် ႁဵတ်းၵေႃႉၵၼ်မႃး ၸဵမ်မိူဝ်ႈၵေႃႉလဵၵ်ႉဝႃႈၼႆသေတႃႉ ပေႃးဝႃႈၵေႃႈယႂ်ႇမႃးယဝ်ႉ ၽႂ်ၽႂ်ၵေႃႈလူဝ်ႇၵႂႃႇၶိုၼ်ႈႁဵၼ်း ၵႂႃႇႁဵတ်းၵၢၼ်လႄႈ ၵႂႃႇမီးၸၢတ်ႈပၢၼ်ၶွင်ၽႂ်ၶွင်မၼ်းယဝ်ႉ ႁဵတ်းၼႆၶႃႈ။ ဢၼ်တီႈႁဝ်းၶႃႈ ၵိုင်ႇလီလႆႈႁူႉလႄႈ လီလႆႈႁၢင်ႈႁႅၼ်းဝႆႉၼၼ်ႉတႄႉၵေႃႈ ၶေႃႈထီႉၼိုင်ႈၶႃႈ ၶတ်းၸႂ်ၵဵပ်းငိုၼ်းၶႃႈ။ မိူဝ်ႈဝႃႈႁဝ်းၶႃႈၵေႃႈယႂ်ႇယဝ်ႉၶႃႈၼေႃႈ ႁဝ်းၶႃႈႁဵတ်းၵၢၼ်လႆႈ ႁႃငိုၼ်းလႆႈယဝ်ႉၼၼ်ႉ ပေႃးဝႃႈၼႆၸိုင် ႁႂ်ႈႁဝ်းၶႃႈၶတ်းၸႂ်ၵဵပ်းငိုၼ်း ပိူဝ်ႈတႃႇၸႂ်ႉတိုဝ်းၼႂ်းၽဝၸၢတ်ႈပၢၼ်ႁဝ်းၼႆၶႃႈ။ ၶေႃႈထီႉသွင်ၼႆၵေႃႈ လုမ်းလႃးတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇၶႃႈ။ ၵၢၼ်တီႈႁဝ်းၶႃႈမီးသတိ ဝီႇရိယ မေႃလုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇၼႆၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇသႂ်ႇၸႂ် ဢမ်ႇလုမ်းလႃးတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇ တူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းၶႃႈၵုမ်ႇၵိၼ်ၵျေႃႇလေႃႇၵွၵ်းသေ ဢမ်ႇလီၵပ်းလီတႅၵ်ႈ ဝၼ်းၼိုင်ႈ ပဵၼ်ၵႂႃႇတုၵ်ႉၶိတႃႇႁႃႉသင်ႁႃႉလႄႈ ၸိူင်ႉၼႆၼႆ ၽႂ်လႆႈတေၸၢင်ႈမႃးတူၺ်းပၼ်ႁဝ်း ၵူႈမိူဝ်ႈၵူႈဝၼ်း ၵူႈၶၢဝ်းယၢမ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ယႃႇပေဝႆႉမဝ်မၢင် ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီတူဝ်ၸဝ်ႈၵဝ်ႇၼႆၶႃႈ။ ၶေႃႈထီႉသၢမ်ၼႆၵေႃႈ ႁႂ်ႈမီးႁိူၼ်းလဵၵ်ႉလဵၵ်ႉဢွၼ်ႇ တွၼ်ႈတႃႇတူဝ်ၸဝ်ႈၵဝ်ႇလႄႈ ၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆၵေႃႈ သမ်ႉလူဝ်ႇလႆႈမီးတီႈယူႇတီႈၵိၼ် တီႈလပ်းတီႈၼွၼ်း တီႈႁိူၼ်း ႁဵတ်းၸိူင်ႉၼႆၶႃႈၼႃႇ။ ဢမ်ႇဝႃႈႁဝ်းၶႃႈ တေယူႇတီႈလႂ်ဝၢၼ်ႈလႂ်ဝဵင်းလႂ်ၵေႃႈ သင်ဝႃႈႁဝ်းၶႃႈပွင်ပဵၼ်လႆႈၼႆ ႁဝ်းၶႃႈမီးဝႆႉတီႈလိၼ်ဢွၼ်ႇဢိတ်းႁႃႉ မီးဝႆႉႁိူၼ်းလဵၵ်ႉလဵၵ်ႉဢွၼ်ႇၼႆၶႃႈၼေႃႈ။ ပဵၼ်သမ်ႉဝႃႈ ဢမ်ႇၸႂ်ႈႁိူၼ်းယႂ်ႇၵေႃႈ ႁႂ်ႈႁဝ်းၶႃႈၸၢင်ႈမီးတီႈၼွၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁႂ်ႈဝူၼ်ႉဝႆႉလႄႈဝႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ဝၢင်းၽႅၼ်ၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇ ပေႃးဝႃႈၵႄႇထဝ်ႈမႃးလႄႈဝႃႈ။ ပေႃးဝႃႈႁဝ်းၶႃႈထဝ်ႈမႃးၼႆ ႁဝ်းၶႃႈတေယူႇတေၵိၼ်ၸိူင်ႉႁိုဝ်။ ပဵၼ်သမ်ႉဝႃႈ ႁဝ်းၶႃႈမီးလုၵ်ႈယူႇဝႃႈၼႆသေတႃႉၵေႃႈ သင်ၸိူဝ်ႉၼင်ႇဝႃႈ လုၵ်ႈႁဝ်းၶႃႈၼႆႉ ဢမ်ႇလဵင်ႉဢမ်ႇလူဢမ်ႇတူၺ်းႁဝ်းၶႃႈ ၵူၺ်းၼႃႇဝႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇယၢပ်ႇၽိုတ်ႇႁဵတ်းၸၢင်ႈယူႇလႆႈၼၼ်ႉ ႁဝ်းတေလႆႈဝၢင်းၽႅၼ်ဝႆႉၸိူင်ႉႁိုဝ်ၼႆ တႄႇဝူၼ်ႉဝႆႉလႄႈၼႆၶႃႈဝႃႈ။ ယွၼ်ႉပိူဝ်ႈဝႃႈ လွင်ႈၵႄႇထဝ်ႈဢၼ်ဝႃႈၼႆႉ ဢမ်ႇၸႂ်ႈလွင်ႈၵႄႇၵႆတူဝ်ႁဝ်းၼႆၶႃႈၼေႃႈ။ ပေႃးဝၼ်းၼိုင်ႈမႃးၼႆ ႁဝ်းၶႃႈၵေႃႈတေယိၼ်းပဵၼ်ၵူၼ်းၵႄႇၵူၼ်းထဝ်ႈၵႂႃႇယူႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈၼႆ ၵႃႈၶၼ်လႄႈၵုင်ႇသိၶႃႇႁဝ်းၶႃႈၼၼ်ႉ ယူႇတီႈလႂ်လႃႇ ပေႃးဝႃႈၼႆၸိုင် မၼ်းယူႇတီႈဝႃႈ လွင်ႈႁဵတ်းသၢင်ႈၶွင်တူဝ်ၸဝ်ႈၵဝ်ႇႁဝ်းယဝ်ႉၼႆၶႃႈ။ သင်ဝႃႈႁဝ်းၶႃႈပဵၼ်ၵူၼ်းတီႈဝူၼ်ႉလႆႈ ႁဵတ်းလႆႈ ၸုၵ်းမၼ်ႈလႆႈတူဝ်ၸဝ်ႈၵဝ်ႇ ပေႃးဝႃႈၼႆၸိုင် ႁဝ်းၼႆႉၵေႃႈတေပဵၼ်ၵူၼ်းတီႈမီးၵုင်ႇသိၶႃႇၼႆၶႃႈၼေႃႈ။ ၵူၼ်းတီႈပႄႉႁၢင်ႈပႄႉတူဝ် ပေႃးဝႃႈမႃးၵေႃႈ ၵူၼ်းတီႈဢၼ်မေႃႁၵ်ႉတူဝ်ၸဝ်ႈၵဝ်ႇ မေႃလုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇ မေႃဝၢင်းၽႅၼ်တွၼ်ႈတႃႇတူဝ်ၸဝ်ႈၵဝ်ႇ မေႃၸုၵ်းမၼ်ႈလူၺ်ႈတူဝ်ၸဝ်ႈၵဝ်ႇ ဢမ်ႇပဵၼ်ဢုပၢတ်ႈဢူဝ်းလေးပိူၼ်ႈ ဢမ်ႇပၼ်လွင်ႈတၢင်းယၢပ်ႇၽိုတ်ႇပိူၼ်ႈၼႆၸိုင် တေယိၼ်းပဵၼ်ၵူၼ်းတီႈမီးၵႃႈၶၼ်လႄႈမီးၵုင်ႇသိၶႃႇယူႇယဝ်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ တႄႇဝူၼ်ႉလႄႈ တႄႇဝၢင်းၽႅၼ် ၼႂ်းဝၼ်းမိူဝ်ႈၼႆႉ ဢမ်ႇတူၵ်းလိုၼ်း ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈ ၽဵတ်ႉၶေႃႈသွၼ်ၸႂ်ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သင်ႁၼ်ထိုင်ဝႃႈ မီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈႁိုဝ် ၽဝၸၢတ်ႈပၢၼ်ႁဝ်းၶႃႈၵေႃႈ မၼ်းပဵၼ်ဝႆႉႁဵတ်းၼႆ ၸွင်ႇမႅၼ်ႈၶႃႈ။ ပီႈၼွင်ႉၵၼ် ပဵၼ်ၽႃႈၽႄၵၼ်ၵေႃႈ မိူၼ်ၵၼ်ၶႃႈၼႃႇ။ ပေႃးဝႃႈယႂ်ႇမႃးၼႆ ၽႂ်ၽႂ်ၵေႃႈ ၵႂႃႇမီးၽဝၸၢတ်ႈပၢၼ်ၶွင်ၽႂ်ၶွင်မၼ်းၶႃႈၼေႃႈ။ ဢၼ်ယူႇၸွမ်းၵၼ် တင်ႈတႄႇလဵၵ်ႉ တေႃႇပေႃးထိုင်ယႂ်ႇ တေႃႇပေႃးထိုင်ထဝ်ႈၼႆႉ မၼ်းမီးၵမ်ႈဢေႇဝႆႉၶႃႈယဝ်ႉၼေႃႈ ပီႈၼွင်ႉၶႃႈ။ ၸွင်ႇဝႃႈၼၼ်ၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ၶႅၼ်းၼႃႇၶႃႈၼေႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁေ ႁဵတ်းၼႆၼၼ်ႉၼႃႇၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။